ယံပိ ဇာ န လဘတိ တံပိ တုက္ခံ သင်ၶိတေန ပစ္စုပ္ပၼ်ႇတႃႇ နိက္ခၼႃႇ ပိ တုက္ခံ။ ပေႃးတၢင်းမီးယဝ်ႉ မီးၼႃႇ မီးၶၼ်ႇထႃႇ ပေႃးၼႆၼႆႉ မီးသင် ပေႃးၼႆ မီးတုၵ်ႉၶတႄႉ တတ်းတေလႆႈထူပ်းၺႃးတုၵ်ႉၶယူႇ ဢမၢၼ်ႇယဝ်ႉၼႆ ၽြႃးပဵၼ်ၸဝ်ႈမေႃး။ ၵွပ်ႈပိူဝ်ႈဢီႈသင်ၼႆၼႆႉ ၶၼ်ႇထႃႇငႃးပႃး ဢၼႃႇၵတ်ႈ ၶၼ်ႇထႃႇငႃးပႃး တုၵ်ႉၶသၸ်ႉၸႃႇ မၼ်းၸင်ႇႁေႃးၼႆႉ ၵွပ်ႈပိူဝ်ႈဢီႈသင်ၼႆ ၼ ဝုၵ်ႉၵင်ႇ ၸရႃႇမရၼ ၼႆႉ သေႃးၵပရိတေႇဝ ဢုပႃႇယႃႇတႃႇ ၼႆႉ လႆႈၶၢမ်ႇမႃး လႆႈၶၢမ်ႇမႃး ၼႆႉ ၵူႈၵေႃႉ ပေႃးတၢင်းမီးယုမ်ႇမီးၼႃႇ မီးၶၼ်ႇထႃႇမႃး လႆႈၽဝပေႃးၼႆ လွတ်ႈတူဝ်ၽႂ်သေၵေႃႉ။ ၸိူဝ်းၼႆႉၼႆႉ ႁဝ်းတေဝႃႈ မၼ်းပဵၼ်သၸ်ႉၸႃႇဢီႈသင် တုၵ်ႉၶသၸ်ႉၸႃႇ မူတ်းမူတ်းယဝ်ႉ ၶႂ်ႈလႆႈဢီႈသင်လႆႈ။ ၵူၺ်းၵႃႈ ၼႂ်းၵၢၼ်တုၵ်ႉၶသၸ်ႉၸႃႇၼႆႉ ဢမ်ႇၸႂ်ႈလႄႈဝႃႈ ၽဝၸၢတ်ႈပၢၼ်ၵူၼ်းႁဝ်းၵူၺ်း ဢမ်ႇၸႂ်ႈၼႆ။ ၽဝၸၢတ်ႈပၢၼ်ၽီၼႆႉၵေႃႈ ပဵၼ်လႆႈႁႃႉ၊ ပဵၼ်လႆႈဢေႃႈ ဝႃႈၼေႃႈ၊ ပဵၼ်လႆႈဢေႃႈ။ ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉၼႃႇ ပဵၼ်ၽီယူႇၼႆၵေႃႈ မၼ်းပဵၼ်ၶၼ်ႇထႃႇၵူၺ်း ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းပဵၼ်ၶၼ်ႇထႃႇၵူၺ်းၵေႃႈၼႆ လွင်ႈတုၵ်ႉၶၼၼ်ႉ မၼ်းပၢႆႈလွတ်ႈလႆႈႁႃႉ၊ ပၢႆႈလွတ်ႈလႆႈဝႃႈ။ မၼ်းပဵၼ်ၽီယူႇၵေႃႈ ပၢႆႈလွတ်ႈလႆႈတုၵ်ႉၶ ဢၼ်ဝႃႈၼၼ်ႉ တူၺ်းဢဝ်ဢိတ်းၼႆႉ ယၢင်ႇၼႆ ၶုၼ်ၽီတုပျၢင်ႇမႃႇ ၶုၼ်ၽီတုပျၢင်ႇမႃႇ ပေႃးၼႆ ယၢမ်ႈငိၼ်းၼေႃႈ။ ၶုၼ်ၽီတုပျၢင်ႇမႃႇၼႆႉ ၸၢမ်ႇၸိူင်ႉ ၸၢမ်ႇၼၢင်း ၸၢမ်ႇႁၢင်ႈ ၸၢမ်ႇႁေႃ ပဵၼ်ၽီၸၢမ်ႇၵုသူဝ်ႇဢၼ်ၼိုင်ႈ။ ၵူၺ်းၵႃႈ ၸၢမ်ႇၵုသူဝ်ႇၼႆႉ ႁဵတ်းဢဝ်မိူင်းၵူၼ်းၼႆႉႁေလႄႈ လႆႈမိူဝ်းပဵၼ်ၽီၼႆႉ လူဝ်ႇလႆႈပွင်ႇၸႂ်ၵၼ်ၼႄႇၼေႃႈ။ ႁဵတ်းဢဝ်မိူင်းၵူၼ်းၼႆႉ မၼ်းတေႁဵတ်းၵၢၼ်ဢီႈသင် ၵၢၼ်တႃႇၼ ယိင်ႈပိူင်ပိူင်ႁိုဝ် ၵၢၼ်သီႇလ ယိင်ႈပိူင်ပိူင်ႁိုဝ် လႆႈလူႇလႆႈတၢၼ်း ယိင်ႈပိူင်ပိူင်ႁိုဝ် ၸင်ႇလႆႈမိူဝ်းၸၢမ်ႇႁၢင်ႈၸၢမ်ႇႁေႃ ၸၢမ်ႇၸိူင်ႉၸၢမ်ႇၼၢင်း မိူဝ်းပဵၼ်ၽီ။ တုပျၢင်ႇမႃႇၼတႃႇ မိူဝ်းပဵၼ်ၽီ သုပျၢင်ႇမႃႇ။ ယၢမ်းမိူဝ်ႈဢၼ် ၶုၼ်ၽီသုပျၢင်ႇမႃႇ ၸၢမ်ႇၸိူင်ႉၸၢမ်ႇၼၢင်းယူႇၼၼ်ႉၼႆႉ ယူႇၼႂ်းႁၢင်ႈၼႂ်းႁေႃ ပျေႃႇမူၼ်ႈသေယဝ်ႉၵႃႈ တီႈဢၼ် ၵုသူဝ်ႇဢၵျွင်းဝၼ်းလင် ၽၢၼ်ႇသၢင်းပၼ်ဝႆႉ သူၼ်မွၵ်ႇ သူၼ်ဢူးယဵၼ်ႇ သူၼ်မွၵ်ႇ တီႈလဵၼ်ႈ တီႈပျေႃႇ တီႈသိူဝ်း ၽီၶဝ်ၼၼ်ႉ ၵုသူဝ်ႇၶဝ် ၽၢၼ်ႇသၢင်းဝႆႉ တႃႇၽႂ်တႃႇမၼ်း မီးဝႆႉ ဢၼ်ၼိုင်ႈလႄႈဢၼ်ၼိုင်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ၽီဢမ်ႇမိူၼ်ၵၼ်။ ၵုသူဝ်ႇဢၼ်လႆႈၸၢတ်ႈၸိုင် ဢမ်ႇမိူၼ်ၵၼ်။ ဢၼ်ႁၢမ်ႈယၢမ်ႈယၢမ်ႈၵေႃႈ လီတၢၼ်ႇတၢၼ်ႇၵေႃႈ တေမီး၊ ဢၼ်ႁၢမ်ႈ ဢၼ်လီသေပိူၼ်ႈ တွၼ်းသေပိူၼ်ႈၼႆၵေႃႈ တေမီးၼႆ။ ၵၢမ်ႇၵုသူဝ်ႇၽၢၼ်ၼႆႉ ပဵင်းပေႃးဢမ်ႇမိူၼ်ၵၼ်။ မိူၼ်ၼင်ႇၼၼ်ၵေႃႈ တုပျၢင်ႇမႃႇၼတႃႇၼႆႉၵေႃႈ ၸွမ်းလႆႈၵုသူဝ်ႇၽၢၼ်ပၼ်မႃးၼၼ်ႉၼႆႉ မီးၸိူင်ႉမီးၼၢင်းၸိူင်ႉပိူၼ်ႈ၊ မီးႁၢင်ႈမီးႁေႃၸိူင်ႉပိူၼ်ႈ၊ မီးသူၼ်မွၵ်ႇဢူးယဵၼ်ႇၸိူင်ႉပိူၼ်ႈၼႆႉ ၶိင်ႇလႂ်ၶိင်ႇၼၼ်ႉ ပေႃးဝႃႈၶဝ်ၶိင်ႇမႆႈမႃးယဝ်ႉ ပေႃးၼႆၵေႃႈ ယူႇၼႂ်းသူၼ်မွၵ်ႇသေလႄႈ ပျေႃႇပျေႃႇမူၼ်ႈမူၼ်ႈ ၸိ မဵဝ်းၽီဢၼ်ဝႃႈၼၼ်ႉတႄႉ ၸၢမ်ႇၸီႉၸိမ်ႇၵူၺ်းၵေႃႈ ၸၢမ်ႇၸီႉၸိမ်ႇ ႁဵတ်းၸၢမ်ႇၸီႉၸိမ်ႇၼႆႉ ၶုၼ်ၽီတုပျၢင်ႇမႃႇ တင်းၸိူင်ႉၼၢင်းမၼ်း ၽၢႆႇ 500 မီးၽၢႆႇၵႃႈႁိုဝ် ၽၢႆႇ 500 ၼမ်မႃး။ ႁွင်ႉဢဝ်ၸိူင်ႉၼၢင်း 500 သူးဢဝ်ၸိူင်ႉၼၢင်း 500 ၵႂႃႇလႄႈၵေႃႈ မိူဝ်းပျေႃႇၼႂ်းသူၼ်ဢူးယဵၼ်ႇ ၵႃႈတီႈဢၼ်ႁွင်ႉဝႃႈ တူၼ်ႈမႆႉတွင်းၶမ်း ၵႃႈတီႈႁိမ်းၽင်ႇၼမ်ႉပၢင်ႇလၢႆႇလူင်ၼၼ်ႉ ၵေႃႈမႃးယူႇၵႃႈၼၼ်ႉၼႆႉ ၵေႃႈမႃးယူႇၵႃႈၼၼ်ႉၼႆႉလႄႈ ၼင်ႇဢၼ်ၸီႉၸိမ်ႇၶဝ် ၽီမီးၼၼ်ႉ ဢၼ်ၵႃႈၵေႃႈၵႃႈ ဢၼ်ႁႆႈၵေႃႈႁႆႈ ဢၼ်တိုင်ႈၵေႃႈတိုင်ႈ ဢၼ်ႁဵတ်းၵႂၢမ်းၵေႃႈႁဵတ်းၵႂၢမ်း။ ၼၢင်းၽီၶမ်းၽွင်းသမ်ႉ ၶိုၼ်ႈၵႂႃႇၼိူဝ်တူၼ်ႈမႆႉတွင်းၶမ်းၼၼ်ႉၼႆႉ ၵေႃႈမိူဝ်းပိတ်းဢဝ်မွၵ်ႇမႆႉတွင်းၶမ်းၼႆႉ ပိုတ်ႇလူင်းမႃး။ ၼၢင်းၽီၶမ်းၽွင်းသမ်ႉ ယူႇၵႃႈတႂ်ႈႁေ ပႂ်ႉၵဵပ်း ၵဵပ်းႁေလႄႈ သွႆႈ သွႆႈမွၵ်ႇ။ ပေႃးသွႆႈပဵၼ်တူင်ႇပဵၼ်ၶိူဝ်းယဝ်ႉ ပေႃးၼႆသမ်ႉ ဢဝ်မႃးသၢင်ႈၶုၼ်ၽီသုပျၢင်ႇမႃႇ ႁွႆႈပၼ် ပၵ်းပၼ်ႁွႆႈပၼ် ၼႆႉ ၼႂ်းၸီႉၸိမ်ႇၽီၶဝ်မီးၼၼ်ႉ ႁဵတ်းၼႆယူႇတင်းဝၼ်း ၵူႈဝၼ်း ၵူႈဝၼ်း ၸီႉၸိမ်ႇၽီ ၼၢင်း 500 ၶိုၼ်ႈမိူဝ်းၼိူဝ် ယူႇၼိူဝ်တူၼ်ႈမႆႉတွင်းၶမ်းႁေလႄႈ ပိတ်းမွၵ်ႇၸိူဝ်းၼႆႉ ပိုၼ်လူင်းမႃး သူင်ႇလူင်းမႃး။ ၼၢင်း 500 ၵမ်ႈၽွင်ႈၵဵပ်းႁေသွႆႈ ၵမ်ႈၽွင်ႈဢဝ်မႃးသၢင်ႈ ၵမ်ႈၽွင်ႈႁႆႈ ၵမ်ႈၽွင်ႈတိုင်ႈ ၵမ်ႈၽွင်ႈႁဵတ်းၵႂၢမ်း ၵမ်ႈၽွင်ႈၵႃႈ ၸၢမ်ႇၸီႉၸိမ်ႇၽီ ၼႆ တၵႃႇၽူႈယေႃးၵီႇၶဝ်ၸိူဝ်းၼႆႉ ၵႆႉမိူဝ်းပဵၼ်ၽီဢႃႈ ပျေႃႇပေႃးပဵၼ်ၼၼ်ႉမႃးၵေႃႈ ႁႃႉ ၸၢမ်ႇၸီႉၼႆယူႇၼႆႉ ဢၵျွင်းဝႃႈ ဢၵုသူဝ်ႇၼႆႉ တေမႃးမိူဝ်ႈလႂ်ၼႆႉ ၸၢင်ႈၽႂ်ႁူႉႁိုဝ် ဢမ်ႇႁူႉ။ ၶုၼ်ၽီတုပျၢင်ႇမႃႇၼႆႉၵေႃႈ ပဵၼ်ၼင်ႇၼၼ်ၼႃႇ။ ၵႃႈၽီၼႆႉတႄႉ ပေႃးဝႃႈ ၶၼ်ႇထႃႇၼၼ်ႉ ၸုၼႃႇ ၶျၢင်ႉၶျၢင်ႉႁေလႄႈ လူႉလႅဝ်ပဵဝ်ပင်း ပဵၼ်ၽဝ်ၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ ၵႂႃႇႁႃၽဝမႂ်ႇၵူၺ်းဢႃႈ။ ၶၼ်ႇထႃႇဢၼ်ၵဝ်ႇၼၼ်ႉ သုၼ်ႇပႅတ်ႈယဝ်ႉ။ ပေႃးဝႃႈသုၼ်ႇပႅတ်ႈယဝ်ႉ ပေႃးၼႆ ၵႂႃႇမိူဝ်းလႆႈၶၼ်ႇထႃႇၵႃႈလႂ်လႃႇၼႆ ဝူတ်ႈဝိပႃႇၵ ဝူတ်ႈလူင် ဢၵျွင်းဝၼ်းလင် ဢၼ်ႁဵတ်းဝႆႉၼၼ်ႉ ဢၼ်ႁဝ်းၼႄမိူဝ်ႈဝၼ်းၼၼ်ႉၼေႃႈ။ တိတ်ႉထိဝိၸိၵိတ်ႉသႃႇ တိတ်ႉထိဝိၸိၵိတ်ႉသႃႇ ၸွမ်းမႃး ၸွမ်းမႃး ၸွမ်းမႃး။ မိူဝ်ႈဢၼ်မိူဝ်းပဵၼ်ၽီဢွၼ်ႇၼၼ်ႉ ၵုသူဝ်ႇပုင်ႇၺပိတိၵ်ႉၶႃႇယ ဢွၼ်မိူဝ်းၵႂႃႇ မိူဝ်းၸၢတ်ႈမိူင်းၽီ ပုင်ႇၺပိတိၵ်ႉၶႃႇယ မိူဝ်းၼႆသေတႃႉၵေႃႈၼႆ မိူဝ်းပဵၼ်ၽီယူႇၼႆသေတႃႉၵေႃႈ တိတ်ႉထိဝိၸိၵိတ်ႉသႃႇၼၼ်ႉ ႁိုဝ်လႄႈသင်၊ ဢၵုသူဝ်ႇဢၼ်ႁဵတ်းမိူင်းၵူၼ်းၼၼ်ႉ ႁိုဝ်လႄႈသင်ၼႆ မီးဢႃႈ မီးဢႃႈ မီးဢႃႈ။ ပေႃးၼႆ ဢၵုသူဝ်ႇဢၼ်ၼႆႉ တိတ်ႉထိလူင်ဢၼ်ၼႆႉ ၸွမ်းမိူဝ်းဢႃႈ။ မိူဝ်းပဵၼ်ၽီယူႇၵေႃႈ မိူဝ်းပႂ်ႉယွၼ်းၼီယူႇဝႆႉ ပႂ်ႉဢႃႈ ပႂ်ႉၶိင်ႇ ပႂ်ႉယၢမ်း ပႂ်ႉလိူၼ် ပႂ်ႉဝၼ်းၼႆႉ မိူဝ်ႈမႃးဝႃႈ ထိုင်ဝၼ်းမၼ်း ဢၼ်ၶဝ်လူဝ်ႇၸၢမ်ႇၵုသူဝ်ႇၼၼ်ႉ တဵမ်ထူၼ်ႈယဝ်ႉ။ ၸႄႈယဝ်ႉ မိူဝ်ႈၼႆႉ ပေႃးၼႆၵေႃႈ ဢၵုသူဝ်ႇလူင်ၼႆႉ ၸၼ်ၶိုၼ်ႈလူင်းဢႃႈ ၸၼ်ၶိုၼ်ႈလူင်းဢႃႈ။ ၶႆႈၵုသူဝ်ႇ ထုင်းၵၢင်ႇၶႃႈ ပႄႉမၼ်းၶႆႈယႂ်ႇ ပေႃးဝႃႈမၼ်းမူတ်းယဝ်ႉ ပေႃးၼႆၼႆႉ ဢၼ်ၼိုင်ႈၼႆႉ မူတ်းယဝ်ႉ ပေႃးၼႆ ဢၵုသူဝ်ႇၼႆႉ တေလႆႈၶိုၼ်းၸၼ်လူင်းယဝ်ႉ။ ဢမ်ႇၼၼ်ၼႆ တိတ်ႉထိဝိၸိၵိတ်ႉသႃႇလူင်ၼႆႉ ၶိုၼ်းၸၼ်လူင်းယဝ်ႉ ပေႃးၼႆ ၸၼ်လူင်းၵႂႃႇ ၽႅဝ်ၵႃႈလႂ်လႃႇၼႆ ၽႅဝ်ၵႂႃႇဢပႄႇငရၢႆး လီၵူဝ် တီႈဝႃႈလီၼႆၵေႃႈ မိူဝ်းပဵၼ်ၽီယဝ်ႉၼေႃႈ။ ၸင်ႇမူတ်းႁိုဝ် ဢၵုသူဝ်ႇ မူတ်း။ ၼီႈသင်ႇသရႃႇ ၸင်ႇမူတ်းႁိုဝ် မူတ်းၼႆ။ မိူဝ်းပဵၼ်သၢင်ၵေႃႈ မိူၼ်ၼင်ႇၼႆၵူၺ်း။ သၢင်လူင်ၵေႃႉၼိုင်ႈၵေႃႈ မိူဝ်းပဵၼ်သၢင်ၼႆႉ ယူႇၼႂ်းၽႃႇဝၼႃႇ မိူဝ်ႈမၼ်းပဵၼ်ၵူၼ်းၼႆႉ မၼ်းႁဵတ်းသင် မိူဝ်ႈမၼ်းယူႇမိူင်းၵူၼ်း မၼ်းႁဵတ်းသင် ပဵၼ်ၵႆႇ ပဵၼ်ၵႆႇမႄႈဢွၼ်ႇလူင် ယူႇၼႂ်းဝၢင်းၵျွင်းမုၼ်ၸဝ်ႈ ယူႇၼႂ်းဝၢင်းၵျွင်းမုၼ်ၸဝ်ႈ ယူႇၼႂ်းဝၢင်းၵျွင်းသင်ႇၶႃႇၶဝ်ၸဝ်ႈ။ ၸဝ်ႈသင်ႇၶႃႇၶဝ်ၸဝ်ႈ သမ်ႉလွတ်ႈၵမ်ႇမထၢၼ်း ဢိမသမိင်ႇ ၵႃႇယေႇ ၵေႇသႃႇ လေႃးမႃႇ တႃႇၼႃႇ ၼၵ်ႉၶႃႇ တသေႃး တသေႃး တႃႇၼႃႇ ၼၵ်ႉၶႃႇ လေႃးမႃႇ ၵေႇသႃႇ ၵႃႇယီႇ ၼပ်ႉႁဵတ်းၼႆ ဢဝ်ၽႃႇဝၼႃႇၵမ်ႇမထၢၼ်း။ ၵႆႇဢွၼ်ႇလူင်ၼႆႉၵေႃႈ ႁႃၵိၼ်ႁိမ်းၼၼ်ႉႁေလႄႈ တင်းဝၼ်းတင်းဝၼ်း လႆႈငိၼ်းၶဝ်ႈႁူယူႇ လႆႈငိၼ်းၶဝ်ႈႁူ ဝႃႈၼႆ။ ႁႃၵိၼ်ယူႇၼႆသေတႃႉၵေႃႈ ၸႂ်ၼၼ်ႉၵေႃႈယိၼ်း ၸႂ်ၼၼ်ႉၵေႃႈမီးတီႈသဵင် ဢၼ်ၸဝ်ႈရႁၢၼ်းၶဝ်လွတ်ႈ တေႃႇတိင်ႇသ လွတ်ႈတေႃႇတိင်ႇသၵႃႇထႃႇၼၼ်ႉ။ ယၢမ်းမိူဝ်ႈၵႆႇဢွၼ်ႇတူဝ်ၼႆႉ တိုၵ်ႉႁႃၵိၼ်ၼႆလႄႈ ၸႂ်မၼ်းၼၼ်ႉၵေႃႈ မိူဝ်းၸပ်းတီႈသဵင်ၼၼ်ႉၼႆလႄႈ ဢဝ်ပျေႃႇ မူၼ်ႈၵႃႈတီႈၼိူဝ်သဵင်ၼၼ်ႉ လိုမ်းႁေလႄႈ ၼိမ်တူဝ်ယိင်ႈၵမ်းၼၼ်ႉ ႁုင်ႉယဵဝ်ႈလူင်တူဝ်ၼိုင်ႈ သမ်ႉမိၼ်လူင်းမႃးႁၼ်ၼႃႇ။ ပေႃးႁၼ်လူင်းမႃး ပေႃးၼႆ မႃးၺွပ်းဢဝ်ၵႆႇတူဝ်ၼႆႉၵႂႃႇ ၵႆႇမႄႈဢွၼ်ႇၼႆႉ။ ပေႃးၺွပ်းႁေလႄႈၵႂႃႇယဝ်ႉ ပေႃးၼႆ မၼ်းၵေႃႈႁူႉယဝ်ႉ ႁုင်ႉမႃးၺွပ်းမၼ်း။ ၵူၺ်းၵႃႈ ဢႃႇယုင်ႇဢၼ်မၼ်းလႆႈငိၼ်းဝႆႉ သဵင်ဝႃႈ ဢိမသမိင်ႇ ၵႃႇယေႇ ၵေႇသႃႇ လေႃးမႃႇၼၼ်ႉ မီးဝႆႉၼႂ်းႁူမၼ်းၼႃႇ။ မၼ်းၸင်ႇဝႃႈႁိုဝ်လႃႇ ၵွင်လုၵ်ႈလူင်ဢၼ်ၼိုင်ႈ မႃးၺွပ်းဢဝ်ၵွင်လုၵ်ႈဢွၼ်ႇၵႂႃႇယဝ်ႉ ၼႆဝႃႈ။ ၼႂ်းၺၢၼ်ႇမၼ်း ၼႂ်းၸႂ်မၼ်းၼႃႇ မၼ်းဝူၼ်ႉဝႃႈၸိူင်ႉၼႆၵေႃႈယဝ်ႉ။ ၵဝ်ၸဵပ်း ၵဝ်သႅပ်ႇ ၵဝ်ၶိုၼ်ႈ ၵဝ်မူၺ်ႈ ၸိူင်ႉၼၼ်ၸိူင်ႉၼႆ မၼ်းဝႃႈသင်။ ပိူၼ်ႈမႃးၼိၵ်ႈၸႃႉၵဝ်ၵေႃႈ မၼ်းဝႃႈယဝ်ႉ။ ၵွင်လုၵ်ႈလူင်ဢၼ်ၼိုင်ႈ မႃးၺွပ်းၵႂႃႇ ၵွင်လုၵ်ႈဢွၼ်ႇဢၼ်ၼိုင်ႈယဝ်ႉ။ တေႃႇၵႆႇ တေႃႇႁုင်ႉလူင် ႁုင်ႉယဵဝ်ႈလူင်ၼၼ်ႉ ပေႃးၵႂႃႇၵိၼ်ပႅတ်ႈမၼ်းၼၼ်ႉ မၼ်းဝူၼ်ႉဝႃႈၸိူင်ႉၼႆတိၵ်းတိၵ်း။ ထိုင်တီႈဢသၢၵ်ႈမၼ်းၶၢတ်ႇၵႂႃႇယဝ်ႉ ပေႃးၼႆ မိူဝ်းပဵၼ်သၢင်ႈ ပဵၼ်လႆႈဢႃႈ ပဵၼ်လႆႈဢႃႈ။ ဢႃႇယုၼၼ်ႉ မီးဝႆႉတီႈ ဢၼ်သင်ႇၶႃႇရႁၢၼ်းၶဝ်ၸဝ်ႈ လွတ်ႈၵမ်ႇမထၢၼ်းၼၼ်ႉဝႆႉ။ ၵွပ်ႈဝႃႈ မၼ်းပဵၼ်တိရိတ်ႉသၢၼ်ႇၼႆ ၸင်ႇတေမေႃလွတ်ႈႁိုဝ်။ ၵူၺ်းၵႃႈ မၼ်းယုမ်ႇယုမ်ႇယမ်ယမ် လႆႈပဵၼ်သဵင်တြႃး ၼႆႉ သဵင်ၵမ်ႇမထၢၼ်း သဵင်တြႃးၼႆႉ ယုမ်ႇယမ်ႁေလႄႈ ၵွပ်ႈပိူဝ်ႈႁဵတ်းၵေႃႉသင်ႇၶႃႇရႁၢၼ်းၼႆႉ ၶဝ်ႈႁူၶဝ်ႈၸႂ်သေသေ ပိၵ်ႉသမ်ႉဝႃႈ တၢႆယူႇၼႆသေတႃႉၵေႃႈ တၢႆတႄႉ တၢႆလွင်ႈႁၢႆႉ ၸႂ်ႈႁိုဝ်။ ပိူၼ်ႈၼိၵ်ႈၸၢၵ်ႈႁေလႄႈတၢႆ၊ ပိူၼ်ႈၼိၵ်ႈၸၢၵ်ႈႁေလႄႈတၢႆယူႇၼႆသေတႃႉၵေႃႈ တီႈၶွတ်ႇတီႈၽႅဝ်မၼ်းတႄႉၼႆႉ ၽႅဝ်သုၵတိဢႃႈ၊ ၽႅဝ်ၵႂႃႇမိူင်းသၢင်ဢဝ် ၼေႃႈ၊ ၽႅဝ်ၵႂႃႇမိူင်းသၢင်ဢဝ်၊ ၽႅဝ်မိူင်းသၢင်ယဝ်ႉယဝ်ႉၼႆႉ ထၢင်ႇဝႃႈတေဢမ်ႇၶိုၼ်းလႆႈလူင်းယဝ်ႉႁႃႉၼႆ ၵုသူဝ်ႇဢၼ်မၼ်းလႆႈထွမ်ႇ ဢၼ်ၸဝ်ႈရႁၢၼ်းၶဝ်ၸဝ်ႈလွတ်ႈၵမ်ႇမထၢၼ်းၼၼ်ႉ ႁႂ်ႈလႆႈၶဝ်ႈၸႂ်ပိူင်ၼိုင်ႈ။ ဢၼ်မိူဝ်ႈႁုင်ႉလူင်မႃးၺွပ်းမၼ်းၼႆႉ မၼ်းလႆႈဝႃႈ ၵွင်လုၵ်ႈလူင်ဢၼ်ၼိုင်ႈ မႃးၺွပ်းၵႂႃႇၵွင်လုၵ်ႈဢွၼ်ႇဢဝ်ၼႆ ဢဝ်ႁဵတ်းၵမ်ႇမထၢၼ်းၼႆႉၵႂႃႇၼႃႇ ၵေႃႈမိူဝ်းပဵၼ်သၢင်ႈ ၵုသူဝ်ႇမၼ်း။ ၵုသူဝ်ႇဢၼ်ၼႆႉၼႆၵေႃႈၼႆႉ မၼ်းပဵၼ်ၼင်ႇႁိုဝ်ၼႆ မၼ်းမိူၼ်ၼင်ႇတဵၼ်းၾႆးဢဝ်။ တဵၼ်းၾႆးၼႆႉ ၶႂ်ႈလႅမ်ႈယႂ်ႇလႅမ်ႈ ၶႂ်ႈလႅမ်ႈလဵၵ်ႉလႅမ်ႈ ပေႃးမႃးၸပ်းၾႆးမၼ်းၼႆႉ ပေႃးၼႆ မၼ်းၵိၼ်လူင်းတိၵ်းတိၵ်း ပေႃးၼႆ ၸၢင်ႈမူတ်းႁၼ်။ ႁုင်းၾႆးမိၼ်ယၢမ်ႈႁၼ်ၼုမ်ႇႁိုဝ်။ မိူင်းတွင်ႇၵျီးၼႆႉ ၶႅၼ်းၼႃႇ ပေႃးဝႃႈ လိူၼ် 11 လိူၼ် 12 မႃး ပေႃးၼႆ ပိူၼ်ႈၶေႉၵၼ် ပေႃးၼႆ ႁုင်းၾႆး ပေႃးၼႆ ၶႅၼ်းၼမ်ၼႃႇ။ ၸႅတ်ႈထၢၼ်ႇၼမ်ၼႆၼႃႇ ၸႂ်ႈ။ ၽုင်းၾႆးၼၼ်ႉ မီးဢႃႇ တိၼ်ၵႃ။ ပေႃးပိူၼ်ႈပွႆႇၶိုၼ်ႈၵႂႃႇ ပေႃးၼႆ ပိူၼ်ႈဢဝ်ၾႆးသၢပ်ႇသႂ်ႇတိၼ်ၵႃမၼ်းၼၼ်ႉ လုၵ်ႉ ႁႅင်းတိၼ်ၵႃ ၵွၼ်းတိၼ်ၵႃၼၼ်ႉ ၸင်ႇထိပ်ႇဢဝ်ၸေႈလူင်ၼႆႉ ၶိုၼ်ႈၵႂႃႇ ႁဵတ်းၼၼ်ၼႃႇ။ မၼ်းၶိုၼ်ႈၵႂႃႇယဝ်ႉၼႆ တေႃႇတိၼ်ၵႃၼႆႉ ပေႃးသုတ်းၼၼ်ႉ မၼ်းၶိုၼ်ႈတိၵ်းတိၵ်းဢႃႈ။ ပေႃးတိၼ်ၵႃၼႆႉသုတ်းၼႆ တိၼ်ၵႃဢၼ်သႂ်ႇၼမ်ႉမၼ်းမဵၼ်လူင်ၼႆႉ လူႉၵူႈၼၼ်ႉ ပိူၼ်ႈႁွင်ႉတိၼ်ၵႃ။ ပေႃးၼမ်ႉမၼ်းမဵၼ်မၼ်းမူတ်းယဝ်ႉ ၾႆးမၼ်းမွတ်ႇယဝ်ႉ ပေႃးၼႆ ၽုင်းၾႆးၸေႈလူင်ၼႆႉ ၶိုၼ်ႈလူင်းႁႃႉ ၶိုၼ်ႈလူင်းႁႃႉ။ ၵွပ်ႈပိူဝ်ႈႁဵတ်းသင်မၼ်းလူင်း ပေႃးၼႆ ၾႆးမၼ်းမွတ်ႇႁႃႉ မွတ်ႇႁႃႉ၊ ၼမ်ႉမၼ်းမူတ်းႁႃႉ၊ သႂ်မၼ်းၸွၼ်ႈႁႃႉ။ ၸွၼ်ႈႁႃႉ ပေႃးၼႆ ၽုင်းၾႆးမဵၼ်လူင်ၸိူဝ်းၼႆႉ ၶႂ်ႈလဵၵ်ႉလဵၵ်ႉ ၶႂ်ႈယႂ်ႇယႂ်ႇ လႆႈၶိုၼ်ႈလူင်းႁႃႉ၊ လႆႈၶိုၼ်ႈလူင်းႁႃႉ။ ၵုသူဝ်ႇၼႆႉၼႆၵေႃႈ ၵၢၼ်တႄႉမၼ်းၶႂ်ႈယႂ်ႇ ပေႃးမၼ်းပဵၼ်ၵုသူဝ်ႇလၢႆလၢႆၵူၺ်းၼႆ ဝႃႈၼႆၼႆႉ ဢၵုသူဝ်ႇၼႆႉ ၸင်ႇႁၢႆလၢႆဢိူဝ်ႈ။ မိူဝ်ႈယူႇမိူင်းၵူၼ်းၼႆႉ ဢၵုသူဝ်ႇလႄႈ ၵုသူဝ်ႇလႄႈ ဢၵုသူဝ်ႇ ႁဵတ်းလူၺ်ႈလေႃးၵၼ်၊ ပုၺ်ႇၺပိ သင်ႇၶႃႇယ ဢပုၺ်ႇၺပိ သင်ႇၶႃႇယ လေႃးၵၼ်။ မိူၼ်ၼင်ႇဢၼ်လႄႈဝႆႉယဝ်ႉၼႆႉၼႃႇ ၵႃႇမဝုတ်ႉ ၵိလေႇသႃႇဝုတ်ႉ မီးဝႆႉယဝ်ႉၼႆႉ ဢၼ်ၼႆႉ ၸၼ်ၶိုၼ်ႈလူင်းႁႃႉ၊ ၸၼ်ၶိုၼ်ႈလူင်းဢဝ် ၵွပ်ႈပိူဝ်ႈၸိူင်ႉၼႆ သၢင်လူင်ၵေႃႉၼႆႉၼႆႉ လႆႈၶိုၼ်းမိူဝ်း မီးမိူင်းၵူၼ်း လႆႈၶိုၼ်းမႃးပဵၼ်သင် လႆႈၶိုၼ်းမႃးတေပဵၼ်ၵူၼ်းႁႄႉ ဢမ်ႇၵႃး လႆႈၶိုၼ်းမႃးပဵၼ် မူမႄႈဢွၼ်ႇတူဝ်ၼိုင်ႈ ၼႆႉ ၽြႃးပဵၼ်ၸဝ်ႈပျႃးၼႄ၊ ၽြႃးပဵၼ်ၸဝ်ႈၸွႆႈတုင်းသွမ်း ၸွႆႈတုင်းသွမ်းယဝ်ႉၵေႃႈ မိူဝ်းႁၼ်မူမႄႈဢွၼ်ႇတူဝ်ၼိုင်ႈ ၵိၼ်ယိူဝ်ႇၼႂ်းႁၢင်ႈ ၵိၼ်ယိူဝ်ႇၼႂ်းႁၢင်ႈ ၽြႃးပဵၼ်ၸဝ်ႈယုမ်ႉတွင်ႇ ယုမ်ႉတွင်ႇ ၽြႃးပဵၼ်ၸဝ်ႈဢမ်ႇလႃႈလီယုမ်ႉ ပေႃးဢမ်ႇမီးလွင်ႈတၢင်းမၼ်း ပေႃးၼႆ တႃႇတေပွႆႇဢဝ် ႁၼ်ၶဵဝ်ႈဢွၼ်ႇမၼ်းၸဝ်ႈဢိတ်းၼိုင်ႈ ပေႃးၼႆ ငၢႆႈငၢႆႈ ပေႃးဝႃႈ ၶဵဝ်ႈမၼ်းၸဝ်ႈပေႃႇဢိတ်း ပေႃးၼႆၵေႃႈ သီငဝ်းမၼ်းၸဝ်ႈၼႆႉ တွင်ႇဢွၵ်ႇမႃးၵမ်းလဵဝ် လႅင်းဢွၵ်ႇမႃးၵမ်းလဵဝ်။ ဢၼ်ပႂ်ႉလူပႂ်ႉတူၺ်းယူႇ ၸွမ်းၼႃႈၸွမ်းတႃ တူဝ်မၼ်းၸဝ်ႈၼႆႉ မီးၸဝ်ႈဢႃႇၼၼ်ႇတႃႇၼႆႉ ပႂ်ႉတူၺ်း။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ယုမ်ႉတေႃႇမူဝႃႈ ပေႃးၼႆ ၸဝ်ႈဢႃႇၼၼ်ႇတႃႇၼႆႉႁၼ် ဢေႃႈ ၽြႃးပဵၼ်ၸဝ်ႈ တၶူးတေႃႇမၼ်းၸဝ်ႈၼႆႉ လုၵ်ႉၼႂ်းပၢၵ်ႇမၼ်းၸဝ်ႈၼႆႉ ႁိူဝ်ႈလႅင်းမႃးၵမ်းလဵဝ်။ ၼႆႉ ၽြႃးပဵၼ်ၸဝ်ႈ ပေႃးမီးလွင်ႈတၢင်းမၼ်း ပေႃးၼႆ ၽြႃးပဵၼ်ၸဝ်ႈ ယုမ်ႉ ၸင်ႇလႆႈႁွင်ႉဝႃႈ ဢီႈသင် ၸဝ်ႈဢႃႇၼၼ်ႇတႃႇတွင်းပၢၼ်ႇ၊ ၸဝ်ႈဢႃႇၼၼ်ႇတႃႇၼႆႉ တွင်းပၢၼ်ႇၵမ်းလဵဝ်။ ၽြႃးပဵၼ်ၸဝ်ႈၶႃႈ လွင်ႈယုမ်ႉၼႆႉ မီးလွင်ႈတၢင်းဢီႈသင်ၶႃႈ၊ မၼ်းမီးလွင်ႈတၢင်းမၼ်း မၼ်းၸင်ႇယုမ်ႉၼႃႇ။ ၼွင်ႉၸဝ်ႈဢႃႇၼၼ်ႇတႃႇ မၼ်းၼႃႇ ၼႆဝႃႈ၊ မူမႄႈဢွၼ်ႇတူဝ်ၼၼ်ႉ ဢၼ်ၵိၼ်ယိူဝ်ႇၼၼ်ႉၼၼ်ႉ မၼ်းၼႃႇ ၼႆဝႃႈ။ ႁၼ်ၶႃႈ ၼႆဝႃႈ။ ဢၵျွင်းလွင်ႈတၢင်းမၼ်း မီးဢထုဢီႈသင်ၶႃႈ။ မၼ်းလုၵ်ႉဢဝ်ၽဝသၢင်ႇၼၼ်ႉႁေ မႃးပဵၼ်မူမႄႈဢွၼ်ႇတူဝ်ၼႆႉ။ ၼႆႉၼႆႉ လုၵ်ႉမိူင်းလႂ်မႃး မႃးပဵၼ်ဢီႈသင် ၼႆႉ ဢၵုသူဝ်ႇ ၸၼ်လူင်းမႃး။ ၸင်ႇဝႃႈ ႁဝ်းႁဵတ်းၵၢၼ်တႃႇၼဝႃႈ တႃႇၼ သီႇလ ၽႃႇဝၼႃႇ ပၸႃႇယၼ ဝေႇယႃႇဝိၸ ပတိတႃႇၼ ပတ္တၼုမေႃးတၼႃႇ ပေႃးၼႆ မၼ်းပႃးဢီႈသင်လႃႇၼႆ ၼႆႉ ၵမ်းၼႆႉ ၸႅတ်ႈတူၺ်းလႄႈ ယေႃးၵီႇၶဝ် ႁဵတ်းၵၢၼ်ၵုသူဝ်ႇယူႇ တႃႇၼႆႉပဵၼ်သင်ယဝ်ႉ သမ်ႉလႆႈၶိုၼ်းလူင်းမႃးပဵၼ်မူၼႆႉ ၵွပ်ႈပိူဝ်ႈဢီႈသင်လႃႇၼႆ ၵဝ်လႆႈလူႇမွၵ်ႇလူင်ၼိုင်ႈၵႂႃႇၼႆႉ ၵဝ်ၼႆႉပဵၼ်ဢီႈသင် တိတ်ႉထိပႃး။ ၵဝ်လႆႈလူႇၵျွင်းလူင်လင်ၼိုင်ႈ ၸူဝ်ႈၵဝ်ပဵၼ်ၵဝ်ၼႆႉ ၼႂ်းမိူင်းလူင်တွင်ႇၵျီးၼႆႉ ႁႂ်ႈပေႃးလႆႈလူႇၸိူင်ႉၵဝ်ၼႆႉ မီးပေႃးၼႆ မႃႇၼဢွၼ်ႇပႃး။ ၵမ်းၼႆႉ ဝိၸိၵိတ်ႉသႃႇ တိတ်ႉထိဝိၸိၵိတ်ႉသႃႇပေႃးၼႆ တႃႇၼတႄႉ ၸိုၼ်ႈသႂ်ဢႃႈၼေႃႈ။ ဢဝ်မႃႇတေႃးၶေႃးၶၢမ်ႇ ႁိုဝ်လႆႈၶႆႈယွႆႈႁေ ၵႃႉၵႃႉၶၢႆၶၢႆ ႁေးႁေးထႃႇႁႆလႆႈ လႆႈမႃးတႄႉ တႃႇၼတႄႉ ၸိုၼ်ႈသႂ်ဢႃႈ။ ထမီႇယရသ ထမ်ႇမႃႇဢႃႇၸီႇဝတႄႉ ၸႂ်ႈယဝ်ႉ တႃႇၼမျႃႉယဝ်ႉ။ ၵူၺ်းၵႃႈ တႃႇၼမျႃႉၼႆႉ သႅၼ်းတႃႉၵေႃႈ တိတ်ႉထိလူင်ၼႆႉ ၵၢင်ၵႂႃႇၼႆႉ ဢမ်ႇလေႃးဢႃႈ။ တႃႇၼလေႃးယဝ်ႉ ပေႃးၼႆ မိူၼ်ၼင်ႇဢၼ်ႁဝ်းဝႃႈ မိူဝ်ႈဝၼ်းၼၼ်ႉ ၵၢမ်ႇတႄႉ ပိူၼ်ႈၼေႃႈ။ ၵူၺ်းၵႃႈ တိတ်ႉထိဝိၸိၵိတ်ႉသႃႇ ဢၼ်လမ်ၼႆႉ မႃးလေႃးဢႃႈ လေႃးဢႃႈ လေႃးယဝ်ႉ ပေႃးၼႆၼႆႉ ၵၢမ်ႇၽိူၵ်ႇၼႆႉ ဢွၼ်ၶိုၼ်ႈၵႂႃႇၼႆႉ ပႃးၵႂႃႇႁႃႉ ဢၼ်လမ်ၼႆႉ။ ဢၼ်လမ်ၼႆႉ မၼ်းယူႇလၢႆလၢႆ မၼ်းတေႁၢႆလၢႆ ဢမ်ႇၸႂ်ႈၵူၺ်း မၼ်းၸၢင်ႈႁၢႆလၢႆ မၼ်းတေၶိုၼ်းလႆႈၸၼ်လူင်း ဢွၵ်ႇဝၼ်းၸဝ်ႉၸဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် တိတ်ႉထိဝိၸိၵိတ်ႉသႃႇၼႆႉ လီၵူဝ်ၼႆ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ။ တိတ်ႉထိဝိၸိၵိတ်ႉသႃႇ ၵွပ်ႈပိူဝ်ႈႁဝ်းပႄႇလႆႈ တိတ်ႉထိဝိၸိၵိတ်ႉသႃႇ တရတတိတ်ႉထိ ဥၸ်ႉၸေႇတတိတ်ႉထိ တၵ်ႉၵႃႇယတိတ်ႉထိ လူင်ၸိူဝ်းၼႆႉယဝ်ႉၼႆ ၶႂ်ႈႁဵတ်းၵၢၼ်ၵုသူဝ်ႇဢီႈသင်ႁဵတ်း ဝႃႈဝၼ်းၼိုင်ႈၸဝ်ႉၸဝ်ႉ တေၸၼ်ၶိုၼ်ႈလူင်းဝႆႉ တၼ်ႇတရႃႇလေႃးၵလူင်ၼႆႉ ပူၼ်ႉလႆႈ။ ၵွပ်ႈပိူဝ်ႈၸိူင်ႉၼၼ် မိူၼ်ၼင်ႇမိူဝ်ႈဝၼ်းၼၼ်ႉ ၼႄဝႆႉ ၵၢမ်ႇလီ ၵၢမ်ႇလမ် ၵၢမ်ႇၽိူၵ်ႇ ၼႄဝႆႉဢႃႈ။ ဢၼ်ၼိုင်ႈသမ်ႉ ၵၢမ်ႇလမ်ၵၢမ်ႇၽိူၵ်ႇၼႆႉ ဢၼ်ၼၼ်ႉသမ်ႉ ဢၼ်လမ်ၵေႃႈဢမ်ႇလေႃး ဢၼ်ၽိူၵ်ႇၵေႃႈဢမ်ႇလေႃး ၵၢမ်ႇလီသၢၼ်းသၢၼ်း။ ဢူးသီး ဢၼိုင်ႈ ၺၢၼ်ႇဢူးသီး ၸင်ႇမိူၼ်ၵၼ်ႁိုဝ်။ ဢဝိၸ်ႉၸႃႇဢွၼ်ႁူဝ် တၼ်ႇႁႃႇဢွၼ်ႁူဝ် ႁႄႉလႄႈယူႇ။ ပေႃးတေမႃးလူႇ ပေႃးၼႆ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းၸိၼ်ႉၸိၼ်ႉၽီ ယွၼ်းၸိၼ်ႉၸိၼ်ႉၵူၼ်း ယွၼ်းၶျၢမ်းသႃႇၽီ ယွၼ်းၶျၢမ်းသႃႇၵူၼ်း ယွၼ်းၽဝၽီ ယွၼ်းၽဝၵူၼ်း ပေႃးၼႆ တၼ်ႇႁႃႇဢူးသီးဢႃႈ။ တၼ်ႇႁႃႇဢွၼ်ႁူဝ်ၼႆႉ ၵႂၢမ်းတႆးႁဝ်းဝႃႈ တၼ်ႇႁႃႇယင် တၼ်ႇႁႃႇဢွၼ်ႁူဝ်။ ဢဝိၸ်ႉၸႃႇၼႆႉ ဢဝိၸ်ႉၸႃႇဢူးသီး ဢဝိၸ်ႉၸႃႇဢွၼ်ႁူဝ် ဢၼ်ဝႃႈၼၼ်ႉ ၸင်ႇႁူႉၸၵ်းသဵတ်ႈၸႃႇတြႃး။ ႁူႉၸၵ်းသဵတ်ႈၸႃႇတြႃးသေလႄႈ လူႇမဵဝ်းၼိုင်ႈ၊ ဢမ်ႇႁူႉသဵတ်ႈၸႃႇတြႃးသေလႄႈ လူႇမဵဝ်းၼိုင်ႈ ၸင်ႇမိူၼ်ၵၼ်။ ပေႃးမၼ်းႁူႉၸၵ်းသဵတ်ႈၸႃႇတြႃး ပေႃးၼႆ ဢေႃႈ ပေႃးႁဵတ်းသမုတယၵေႃႈ တေမႃးလႆႈတုၵ်ႉၶယဝ်ႉၼႆ မၼ်းႁူႉဢဝ်ဢေႃႈ။ ပေႃးႁူႉဢၼ်ၼႆႉ ပေႃးၼႆ ဢၵျွင်းဝႃႈ မၼ်းႁဵတ်းၵၢၼ်ဢၼ်ၼႆႉ ယွၼ်းၽဝၽီ ၽဝၵူၼ်း ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ယွၼ်းၽဝၽီ ၽဝၵူၼ်း ၸိၼ်ႉၸိၼ်ႉၽီ ၸိၼ်ႉၸိၼ်ႉၵူၼ်းဢႃႈ ပေႃးၼႆ တၼ်ႇႁႃႇယွၼ်းႁႃႉ၊ ႁူႉႁႄႉလႄႈယွၼ်းႁႃႉ ဢမ်ႇႁူႉလႄႈယွၼ်းႁႃႉ။ ဢၼ်ႁူႉၼၼ်ႉပဵၼ်ဢီႈသင်၊ ဢဝိၸ်ႉၸႃႇ။ ဢၼ်ဢမ်ႇႁူႉၼႆႉပဵၼ်ဢီႈသင်၊ ဢၼ်ယွၼ်းၼႆႉပဵၼ်ဢီႈသင်၊ တၼ်ႇႁႃႇ။ ဢဝိၸ်ႉၸႃႇလႄႈတၼ်ႇႁႃႇ ဢွၼ်ႁူဝ် ပဵၼ်ႁႃႉ ပဵၼ်ႁႃႉ။ တႃႇၼတႄႉ ၸိုၼ်ႈသႂ်ႁႃႉ၊ ၸိုၼ်ႈသႂ်။ ၵူၺ်းၵႃႈ ဢၼ်ဢွၼ်ႁူဝ် ၸိုၼ်ႈသႂ်ႁႃႉ။ ၵွပ်ႈပိူဝ်ႈမၼ်းၸိုၼ်ႈသႂ်ၼၼ်ႉ ပေႃးၼႆ တႃႇၼသမ်ႉၼႃႇ လီတၢၼ်ႇႁိုဝ် ဢွၼ်မိူဝ်းပဵၼ်ၽီပဵၼ်သၢင်သေတႃႉၵေႃႈၼႆ ဢၼ်ဢွၼ်ႁူဝ် ဢဝိၸ်ႉၸႃႇလႄႈတၼ်ႇႁႃႇၼႆႉ ၸၼ်လူင်းႁႃႉ ၸၼ်လူင်းႁႃႉ ပွင်ႇၸႂ်။ ၵွပ်ႈပိူဝ်ႈၸိူင်ႉၼၼ် ၵၢမ်ႇလီသၢၼ်ႇသၢၼ်ႇၼႆႉ ဢၵုသူဝ်ႇ တၼ်ႇႁႃႇၵေႃႈ မႃးၵဝ်းလႆႈ၊ ဢဝိၸ်ႉၸႃႇၵေႃႈ မႃးၵဝ်းလႆႈ။ ၵွပ်ႈပိူဝ်ႈဢီႈသင်ၼႆ သဵတ်ႈၸႃႇတြႃးလႄႈႁူႉၸၵ်း ပတိၸ်ႉၸသမုပ်ႉပၢတ်ႈလႄႈႁူႉၸၵ်းလီလီယဝ်ႉ ပေႃးၼႆ ပေႃးၵဝ်ႁဵတ်းၸိူင်ႉၼႆ ပဵၼ်ၸိူင်ႉၼႆ ပဵၼ်သမုတယၼေႃႈ။ သမုတယသၸ်ႉၸႃႇၼႆႉ မေႃတႅပ်း မေႃႁူႉယဝ်ႉ ပေႃးၼႆ ၽဝၽီ ၵႃႇမတၼ်ႇႁႃႇ ပေႃးၼႆ ၵႃႇမၵုင်ႇဢႃႇယုင်ႇတြႃးလူင်ၼႆႉ ၸၢတ်ႈတီႈမႃးၵေႃႈ လႆႈပဵၼ်သထေးသၵႂႃႇ ၸိူင်ႉၼၼ်ၸိူင်ႉၼႆ ၸိၼ်ႉၸိၼ်ႉ ၸိူင်ႉၼၼ်ၸိူင်ႉၼႆၼႆ ၸင်ႇလီၶႂ်ႈလႆႈႁိုဝ်။ ၵွပ်ႈပိူဝ်ႈမၼ်းၶႂ်ႈလႆႈယဝ်ႉၼႆ မၼ်းႁူႉၸၵ်းဝႃႈ မၼ်းပဵၼ်တုၵ်ႉၶ။ ႁူႉၸၵ်းဝႃႈ မၼ်းပဵၼ်တုၵ်ႉၶ။ ၽဝတၼ်ႇႁႃႇၼႆႉ ၽဝၽီၵေႃႈ ၶၼ်ႇထႃႇႁႃႈပႃး၊ ၽဝၵူၼ်းၵေႃႈ ၶၼ်ႇထႃႇႁႃႈပႃး၊ ၽဝသင်ၵေႃႈ ၶၼ်ႇထႃႇႁႃႈပႃး။ ၶႂ်ႈလႆႈၽဝသင်ပဵၼ် ၽဝသင်ပဵၼ် ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ ၸင်ႇလွတ်ႈ။ မၼ်းႁၼ်ပဵၼ်တုၵ်ႉၶ ဝႃႈၼႆ ၶၼ်ႇထႃႇၼႆႉ ၸင်ႇတေၶႂ်ႈလႆႈ။ ၶႂ်ႈလႆႈ ဝႃႈၼႆ ၺၢၼ်ႇၶဝ်ႈႁႃႉ ဢမ်ႇၶဝ်ႈ။ ၺၢၼ်ႇၶဝ်ႈယဝ်ႉ ဝႃႈၼႆၼႆႉ ၵႃႈတီႈၼႆႈၼႆႉ တႃႇၼၼႆႉ ၸိုၼ်ႈသႂ်ႁႃႉ ဢမ်ႇၸိုၼ်ႈသႂ်၊ ဢမ်ႇမွင်းသင်ဢႃႈ ၼေႃႈ။ ၶၼ်ႇထႃႇၽီၵူၼ်းၵေႃႈ ၶၼ်ႇထႃႇၽီၵေႃႈ ဢမ်ႇၶႂ်ႈလႆႈ၊ ၶၼ်ႇထႃႇၵူၼ်းၵေႃႈ ဢမ်ႇၶႂ်ႈလႆႈ၊ ၶၼ်ႇထႃႇၸိၼ်ႉၸိၼ်ႉၽီၵေႃႈ ဢမ်ႇၶႂ်ႈလႆႈ၊ ၸိၼ်ႉၸိၼ်ႉၵူၼ်းၵေႃႈ ဢမ်ႇၶႂ်ႈလႆႈယဝ်ႉၼႆ။ ၼႂ်းၵႃႈ ၸိူဝ်းၼႆႉၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇၼႆ ႁူႉၸၵ်းႁႃႉ။ ပေႃးႁူႉၸၵ်းဝႃႈ မၼ်းပဵၼ်တုၵ်ႉၶၼႆ ၸင်ႇႁဝ်းတေယွၼ်း ၸင်ႇႁဝ်းတေသူး သူးယဝ်ႉ။ ပေႃးဢမ်ႇသူး ပေႃးၼႆၼႆ ၸႂ်ႁဝ်းၸင်ႇတေၸပ်းၸွႆး၊ ဢုပႃႇတၢၼ်ႇၼႆႉ ၸင်ႇတေၸပ်းၸွႆးႁေ။ ပေႃးတေတၢႆမႃး ပေႃးၼႆ ၵဝ်ၶႂ်ႈပဵၼ်ဢၼ်ၼၼ်ႉ ၵဝ်ၶႂ်ႈပဵၼ်ဢၼ်ၼႆႉ ပေႃးၼႆ ၸင်ႇတေသူးယွၼ်း။ တွင်းတႃႉ သူးယွၼ်းဢဝ်ၼႆ ၸႂ်ၶႂ်ႈပူၼ်ႉမၼ်းၵူၺ်းယဝ်ႉ။ ၶႂ်ႈပူၼ်ႉၼႃႇ။ ႁူႉၸၵ်းတုၵ်ႉၶယဝ်ႉ ပေႃးၼႆ မၼ်းမိူၼ်ၼင်ႇႁဝ်းမီးယေႃးၵႃႇၼေႃႈ။ မီးယေႃးၵႃႇၼႆႉ ၶႂ်ႈၶႅၼ်းၼႃႇ။ ၶၢမ်ႇယႃႈတုၵ်ႉၶ ၶၢမ်ႇၸႂ် ပေႃးၼႆ ၶႂ်ႈပူၼ်ႉ ၶႂ်ႈၶႅၼ်းဢဝ်ၼႆ ယေႃးၵႃႇဢၼ်ၼၼ်ႉ ၵူၼ်းႁၵ်ႉမီးယူႇႁႃႉ။ တၢင်းပဵၼ်ဢၼ်ဝႃႈ ၸင်ႇလီႁၵ်ႉ လီႁၵ်ႉ။ ႁဝ်းပဵၼ်ဢီႈသင်ၼႆၵေႃႈ ယေႃးၵႃႇ ပေႃးမႃးၸပ်းတူဝ်ႁဝ်းၼႆ ဢမ်ႇလီႁၵ်ႉႁႄမဵဝ်း ဢမ်ႇလီၶႂ်ႈလႆႈႁႄမဵဝ်း ယႃႇႁႄမဵဝ်း ၶႂ်ႈမၼ်းႁၢႆ ၶႂ်ႈမၼ်းၶႅၼ်း ၶႂ်ႈမၼ်းပူၼ်ႉ ၸိုင်ၸိုင် ၶၼ်ႇထႃႇလူင်ၼႆႉၼႆႉၵေႃႈ မၼ်းပဵၼ်ၶၼ်ႇထႃႇတုၵ်ႉၶၼႆႉ။ ပေႃးမႃးႁၼ်ၸိူင်ႉၼႆ ပေႃးၼႆ ၶၼ်ႇထႃႇၼႆႉ ၶႂ်ႈလႆႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ယေႃးၵီႇပုၵ်ႉၵူဝ်ႇ ဢၼတ်ႉထုၵၼ်ႇတေႇယႃႇၶဝ် ၸင်ႇဝႃႈ မိူဝ်ႈဢၼ် သလႃႇယတၼ ဢႃႇယုင်ႇလူင် ဢိၵ်ႇပႃးပႃး ပေႃႇမႃးယဝ်ႉ ပေႃးၼႆ ဢဝ်ဝိပသၼႃႇၺၢၼ်ႇမႃးၶဝ်ႈၼႆႉ ၵွပ်ႈပိူဝ်ႈၸိူင်ႉၼၼ်ၵူၺ်း ၸႂ်ႈ တေႃႈလဵဝ်ၼႆႉ တေလူႇယဝ်ႉ။ မိူဝ်ႈၼႆႉၵေႃႈ တေၶၢမ်ႇသၢင်ႈ၊ မိူဝ်ႈၼႆႉၵေႃႈ တေၶၢမ်ႇသၢင်ႈၵၼ်၊ မိူဝ်ႈၼႆႉၵေႃႈ တေၵႂႃႇလူႇမွင်ႇ ဢဝ်ၺၢၼ်ႇၶဝ်ႈယဝ်ႉ ၸၢင်ႈၵွၼ်ႇၼေႃႈ။ လူႇမွင်ႇၼႆႉ မၼ်းတေႁဵတ်းသင်၊ မၼ်းတေသူးသွင်းႁၢင်ႈလီ မိူၼ်ၼင်ႇမွင်ႇၼႆႉလႄႈ ပေႃးဝႃႈႁၢင်ႈလီမႃး ပေႃးၼႆ တုၵ်ႉၶ။ ၵွပ်ႈၶၼ်ႇထႃႇႁၢင်ႈလီၼႆႉ လႆႈလုမ်းလႃး၊ ၵူဝ်မၼ်းႁၢင်ႈၸႃႉၼႆ လႆႈလုမ်းလႃးႁိုဝ်ၼႆ လႆႈလူႇပၼ် တႃးပၼ် ပၵ်းပၼ် ႁွႆႈပၼ် ၶၼ်ႇထႃႇၼႆႉ ပေႃးဢမ်ႇမီးသမ်ႉ လူဝ်ႇလႆႈႁႃၵွၼ်ႇႁိုဝ်။ ဢၼ်ႁဝ်းသမ်ႉမႃးႁွႆႈမႃးတီႈၼႆႈ သမ်ႉပဵၼ်ဢီႈသင်ဢဝ်ၼႆ ႁွႆႈသႅင် ႁွႆႈၶမ်း သမ်ႉပဵၼ်ဢီႈသင် ပဵၼ်ယၢၼ်ႇသူႇဢႃႈ။ ၵမ်းၼႆႉၼႆႉ ၽူႈလၵ်ႉ ၸၢင်ႈတေလၵ်ႉႁဝ်းၼႆႉ ၶႂ်ႈလၵ်ႉတူဝ်ႁဝ်းဢႃႈ ၶႂ်ႈလၵ်ႉသႅင်ၶမ်းႁဝ်းဢႃႈ။ ၽူႈၸူၼ် ၶႂ်ႈၸူၼ်ဢၼ်ၼၼ်ႉၼႃႇ ၶႂ်ႈၸူၼ်တူဝ်ႁဝ်းဢႃႈ ၶႂ်ႈၸူၼ်ငိုၼ်းႁဝ်းၶမ်းႁဝ်းဢႃႈ။ သင်ဝႃႈႁဝ်းမီးငိုၼ်းမီးၶမ်း ဢၼ်ႁွႆႈၼႆ ပေႃးၼႆ ၽူႈလၵ်ႉၵေႃႈ ၸင်ႇတေၸၢမ်ႇႁဝ်း၊ ၽူႈၸူၼ် ၸင်ႇတေၸၢမ်ႇႁဝ်း။ ဢၼ်ႁဝ်းႁွႆႈၼႆႉ ပဵၼ်မိတ်ႉသူႇယ ပဵၼ်ယၢၼ်ႇသူႇ ၼႆႉ ပေႃႇႁႃႉ ပေႃႇႁႃႉ ၵမ်းၼႆႉ မၼ်းပေႃႇၸိူင်ႉၼႆဢႃႈ။ ပေႃးဝႃႈ မႃးႁူႉၸၵ်းၶၼ်ႇထႃႇၼႆႉယဝ်ႉ ပေႃးၼႆ ဢေႃႈ ယွၼ်းသူးဢၼ်လႂ်ၵေႃႈ မၼ်းပဵၼ်တုၵ်ႉၶဝႆႈ ပေႃးၼႆ ၺၢၼ်ႇတြႃးၼႆႉ ၶဝ်ႈမႃးယဝ်ႉၼႆ လူႇမွၵ်ႇၼႆႉ ဝိဝုတ်ႉတတႃႇၼ ဢဝ်မွၵ်ႇဢၼ်ၵဝ်ၶႃႈလႆႈလူႇၼႆႉ ႁႂ်ႈပဵၼ် ဢထွၵ်ႈဢပႃႉ မၵ်ႉၽူဝ်ႇၼိပ်ႉပၢၼ်ႇ ဝႄႉၵႂႃႇလႄႈၼႆႉ ၸင်ႇဝႄႉႁဵတ်းတီႈ မိူင်းၽီၵေႃႈဝႄႉ မိူင်းၵူၼ်းၵေႃႈဝႄႉ မိူင်းၽီၵေႃႈဝႄႉ မိူင်းသၢင်ၵေႃႈဝႄႉၼႆ ယွၼ်းသူးၼိပ်ႉပၢၼ်ႇသိုဝ်ႈသိုဝ်ႈ ၼေႃႈ။ ဢဝ်ၺၢၼ်ႇႁူႉၸၵ်း ၶၼႃႇတုၵ်ႉၶ ယုၵ်ႉၼၢမ်ႇတုၵ်ႉၶ ႁႂ်ႈလႆႈလူႇ ဝႃႈၼႆ ၸင်ႇလူဝ်ႇႁၢင်ႈ ဢၼ်လမ်ၸင်ႇလူဝ်ႇ ဢၼ်ၽိူၵ်ႇၸင်ႇလူဝ်ႇ ၵၢမ်ႇလီသၢၼ်ႇသၢၼ်ႇ ၵၢမ်ႇလီသၢၼ်ႇသၢၼ်ႇ ဝႃႈၼႆ ဝိဝုတ်ႉတၵုသူဝ်ႇ ဝိဝုတ်ႉတတႃႇၼ ၼႆႉ ပေႃးမေႃလူႇၸိူင်ႉၼႆယဝ်ႉ ဝႃႈၼႆ ဢဝ်သဵတ်ႈၸႃႇတြႃးၶဝ်ႈၸႂ် ဢဝ်ႁၼ်သဵတ်ႈၸႃႇတြႃးလီလီ ႁူႉၸၵ်းသဵတ်ႈၸႃႇတြႃးသေလႆႈလူႇ ဝႃႈၼႆ။ ၵတ်ႉသင်ဝႃႈ ဢဝ်မႃႇတေႃးၶေႃးၶၢမ်ႇ ငိုၼ်းမူးငိုၼ်းပႄး ႁႂ်ႈလႆႈလူႇဝႆႉ ၵမ်းမီးတၢင်းလူႇသင် ၵမ်းၸၢင်ႈဢဝ်သင်လူႇၼေႃႈ ပိူၼ်ႈလူႇၵေႃႈ ၵဝ်ၶႂ်ႈလူႇ ဝႃႈၼႆ။ တီႈႁိုဝ် ႁဝ်းပေႃးလႆႈလူႇၼႆ မီးယၢင်ႇမီးဢဵၼ်ႁႅင်း ၸႂ်ႈ ဢဵၼ်ႁႅင်း ၵမ်းမီးယၢင်ႇၵေႃႈလီၵေႃႈ ၵိၼ်ၸၢင်ႈလၢင်ႉဝၢၼ်ႇ ပိူၼ်ႈႁဵတ်း 3 ဝၼ်း ၸႂ်ႈၵႃႈႁိုဝ်ၵေႃႈ လီလူႇဝႃႈၼႆ ယၢပ်ႇၼႃႇ ယၢပ်ႇၼႃႇ ၼေႃႈ။ ႁႂ်ႈဢဝ်ၵေႃႈ ပိူဝ်ႈႁဵတ်းၼႆ ႁၼ်တုၵ်ႉၶၵၼ်ၼႆယဝ်ႉ ႁဝ်းပေႃးပူၼ်ႉလွတ်ႈတၢင်းၶၼ်ႇထႃႇတုၵ်ႉၶ ယုပ်ႈၼၢမ်ႇတုၵ်ႉၶလူင်ၼႆႉ ၵဝ်ၶႂ်ႈႁႂ်ႈပဵၼ်ဝိဝုတ်ႉတတႃႇၼ ဝႃႈၼႆ။ ၶႂ်ႈႁႂ်ႈမၼ်းပဵၼ်ဝိဝုတ်ႉတတႃႇၼ တႃႇၼၵေႃႈ ႁႂ်ႈမၼ်းၸိုၼ်ႈသႂ် စေတနာၵေႃႈ ယႃႇပေႁႂ်ႈမၼ်းလေႃးသင် ႁႂ်ႈမၼ်းပဵၼ်ၵၢမ်ႇလီသၢၼ်ႇသၢၼ်ႇ ဢၼ်ၼၼ်ႉၵေႃႈလီ။ ဢမ်ႇမီးသင် ဢၼ်တေလူႇတေတၢၼ်း ၼႂ်းႁိူၼ်းၼႂ်းယေး ၼႂ်းတူဝ်ၼႂ်းၶိင်းၸဝ်ႈၵဝ်ႇၼႆႉ မီးသင်။ ၶႃႈဢဝ်ဢဵၼ်ႁႅင်းၸဝ်ႈၵဝ်ႇၼႆႉ ၵႂႃႇၶၢႆ ၵဝ်ၵိၼ်ၸၢင်ႈလၢင်ႉဝၢၼ်ႇသူ သူတေပၼ်ၵႃႈႁိုဝ် 10 ဝၼ်း 5 ဝၼ်း လိူၼ်ၼိုင်ႈ ႁဝ်းတေပၼ်မႃးၶႃႈၼႆၼႆႉ လႆႈႁႃႉ ၵႃႈႁႅင်းႁဝ်း ၸိုၼ်ႈသႂ်ႁႃႉ။ ပေႃးလႆႈမႃး ပေႃးၼႆ ၵမ်းဢဝ်လူး တၢင်းၼႆႉ ဢၼ်လမ်ဢၼ်လႅင်ၼႆႉ ဢဝ်လူးယဝ်ႉ။ ဢဝိၸ်ႉၸႃႇၸင်ႇလူးႁိုဝ် တၼ်ႇႁႃႇၸင်ႇလူးႁိုဝ် လူးယဝ်ႉ လူးယဝ်ႉ ပေႃးၼႆ ဢေႃႈ ပဵၼ်ၵၢမ်ႇလီသၢၼ်ႇသၢၼ်ႇၼၼ်ႉၼႆ ဝိဝုတ်ႉတၵုသူဝ်ႇ ပဵၼ်ႁႃႉ။ ပေႃးဝႃႈတၼ်ႇႁႃႇဢွၼ်ႇၼႃႇ ၶႂ်ႈပဵၼ်ၽီပဵၼ်ၵူၼ်း ပေႃးၼႆ လူးတၼ်ႇႁႃႇ ၵွပ်ႈပိူဝ်ႈ ဢဝိၸ်ႉၸႃႇဢူးသီး တၼ်ႇႁႃႇဢူးသီး ပေႃးၼႆ လူးႁႃႉ။ ၵမ်းၼႆႉ ပေႃးမၼ်းႁူႉၺၢၼ်ႇၼႆႉ ပတိၸ်ႉၸသမုပ်ႉပၢတ်ႈ ႁူႉလီလီယဝ်ႉ ပေႃးၼႆ ၸင်ႇတေဢဝ်လူး ဢမ်ႇဢဝ်လူး ပေႃးၼႆ ပဵၼ်ဝိဝုတ်ႉတၵုသူဝ်ႇႁႃႉ။ ၸင်ႇတေၶိုၼ်းလူးႁိုဝ်ၼႆ ဢၼ်ၸၼ်မၼ်းၸင်ႇပႃးၵႂႃႇ ပွင်ႇၸႂ် ပေႃးပွင်ႇၸႂ်ၵေႃႈလႆႈ ပေႃးၼႆ ၵတ်ႉသင်ဝႃႈ ဢၼ်ၼႂ်းထုင်ႉၼႂ်းထူင်ၸဝ်ႈၵဝ်ႇ ထုၵ်ႇႁႂ်ႈလူႇ ဢမ်ႇမီးႁႂ်ႈလႄႈၵေႃႈ မိူဝ်းၶၢႆႁႅင်းဢဝ်ႁႂ်ႈလႆႈလူႇၼႆၵေႃႈ မၼ်းမျၢတ်ႈၼႆႉၼေႃႈ။ မေႃလူႇ ၵမ်းၵမ်း မူႇၸဝ်ႈလၢတ်ႈ ၶိူဝ်းလူႇၶိူဝ်းတၢၼ်းၼႆႉ ဢၼ်ႁဝ်းလူႇၼႆႉ ၽိတ်းမူတ်းယဝ်ႉၼႆ။ ၵမ်းမႃး မူႇၸဝ်ႈၶဝ် လိုဝ်ႈႁေႃးလူင်းၵျွင်းႁေယဝ်ႉ။ ႁဝ်းမေႃလူႇႁႃႉ ႁဝ်းမေႃယွၼ်းႁႃႉ ႁဝ်းမေႃယွၼ်း ႁဝ်းမေႃသူးၼႆႉ ဢဝိၸ်ႉၸႃႇဢူးသီး တၼ်ႇႁႃႇဢူးသီး ဢဝိၸ်ႉၸႃႇဢွၼ်ႁူဝ်ၼမ်းၼႃႈ တၼ်ႇႁႃႇဢွၼ်ႁူဝ်ၼမ်းၼႃႈ ၸင်ႇႁဝ်းမေႃလူႇႁိုဝ်။ ၼႆႉ ပေႃးႁဝ်းမေႃလူႇယဝ်ႉ ၵမ်းၼႆႉ လူႇလႄႈ ၸဝ်ႈသြႃႇၶဝ် ၶႂ်ႈႁဵတ်းၵျွင်းလူင် ပႆႇယဝ်ႉ လူႇလႄႈၼႆႉ ၵမ်းၼႆႉ ၵႃႈမီးၵႃႈႁိူၼ်းၼၼ်ႉၼႆႉ လူႇႁေ ပေႃးၼႆ ဝိဝုတ်ႉတၵုသူဝ်ႇ ပေႃးၼႆ ၼႆႉဢွၼ်ၵႂႃႇၼႆႉ မၼ်းၶိုၼ်ႈၵႂႃႇသိုဝ်ႈသိုဝ်ႈယဝ်ႉ ၸွင်ႇဝႄႉၵၼ်လႄႈ ပွင်ဝႄႉယိင်ႈတီႈ ပေႃးၼႆ ၸင်ႇတေလီ ဝႆႉၸႂ်မၼ်းဝႄႉၵေႃႈၼႆႉ မၼ်းပႃးဢၼ်လေႃးမၼ်းၼႃႇ မၼ်းဝႄႉၵေႃႈ ၸင်ႇတေၶိုၼ်းလူင်းႁိုဝ်။ မၼ်းမိူၼ်ဢဝ် တုပျႃႇမႃႇၼတႃႇ တုပျႃႇမႃႇ ၶုၼ်ၽီ တုပျႃႇမႃႇ မိူဝ်ႈၵႆႈၼၼ်ႉၼႆႉ ဢၵုသူဝ်ႇထိုင်မႃးယဝ်ႉ ၼီႈၼႆႉ ဢၼ်ၼႆႉ မိူင်းၵူၼ်းၼႆႉ ၵႃႇမဝုတ်ႉ ၵိလေႇသႃႇဝုတ်ႉၼႆႉ ပဵၼ်ၼီႈဢိူဝ်ႈၼႆႉ ပိူၼ်ႈႁွင်ႉသင်။ ၼီႈလူင်ၼႆႉၼႆႉ တေလႆႈၶိုၼ်းတႅၼ်းၼႃႇ ဝႃႈၼႆ။ ၼၢင်း 500 ဢၼ်မီးၼိူဝ်တူၼ်ႈမွၵ်ႇ မႆႉတွင်းၶမ်းၼၼ်ႉ လူင်းၵႂႃႇၽႅဝ်မိူင်းငရၢႆးၵႂႃႇၵမ်းလဵဝ်။ ပေႃးဝႃႈ ၸုၼ်ႉၶၼ်ႇထႃႇၽီယဝ်ႉ ပေႃးၼႆ ၽႅဝ်ၵႂႃႇမိူင်းငရၢႆး ပေႃးၼႆ လႆႈၵႂႃႇၵိၼ်ၼမ်ႉလဵင်ႉၼမ်ႉတွင်း လႆႈၵႂႃႇၶိုၼ်ႈတူၼ်ႈမွၵ်ႇ တူၼ်ႈၼၢမ်တွင်းလူင်ၼၼ်ႉၼႆႉ မိူဝ်းႁွင်ႉငၢင်ငၢင်ၵၼ်ၼၼ်ႉၼႃႇ မၼ်းဢွၵ်ႇသဵင်ၵႂၢမ်းဢႃႈ ႁွင်ႉငၢင်ငၢင် ပွင်ႇမူပွင်ႇမႃ ပွင်ႇမူပွင်ႇၵႂၢႆး ၸဵပ်းဢႃႈ တုၵ်ႉၶၼႃႇ။ ၸၢမ်ႇႁေ ၶၢမ်ႇႁေ ၸင်ႇမူတ်းလႆႈႁိုဝ်။ ပေႃးၸၢမ်ႇယဝ်ႉၵေႃႈ သမ်ႉလႆႈၵႂႃႇၶၢမ်ႇႁေ မူတ်းလႆႈ။ ထိုင်တီႈၼၢင်းၽီ 500 တူၵ်းၵႂႃႇၼႂ်းဢပႄႇငရၢႆးယဝ်ႉ ပေႃးၼႆ ၼၢင်းၸိူဝ်းၼႆႉ ဢၼ်ၵဵပ်းမွၵ်ႇတႂ်ႈၼႆႉ ပႂ်ႉတူၺ်း ႁဵတ်းသင်မွၵ်ႇတူၵ်းမႃး ႁဵတ်းသင်မွၵ်ႇလူင်းမႃးၼႆ မုင်ႈၶိုၼ်ႈၵႂႃႇၼိူဝ်တူၼ်ႈမႆႉ တူၼ်ႈမွၵ်ႇၼၼ်ႉ ပေႃးၼႆ ၼၢင်းယိင်းၵေႃႉၵေႃႈ ဢမ်ႇၵိုတ်းဢႃႈ မီးဢႃႈ။ ၸိူင်ႉၼႆ ၶၼ်ႇထႃႇၽီၶဝ် ႁၢႆလၢႆပႅတ်ႈယဝ်ႉ ၵေႃႈမိူဝ်းလႆႈၶၼ်ႇထႃႇမိူင်းငရၢႆးၼႆႉ မိူဝ်းၶၢမ်ႇမိူင်းငရၢႆး။ ၵူၺ်းၵႃႈ ၼၢင်းၽီၸိူဝ်းၼႆႉ ႁူႉႁႃႉ ပႆႇႁူႉ။ ဢွၼ်ၵၼ်မႃးလၢတ်ႈ ၶုၼ်ၽီတုပျႃႇမႃႇ ၼၢင်းဢၼ်မီးၼိူဝ်တူၼ်ႈမွၵ်ႇၸိူဝ်းၼၼ်ႉ ၵႂႃႇလႂ်မူတ်း ၵႂႃႇႁူႉၶႃႈယဝ်ႉ ႁၢႆပဵၼ်မူတ်း မွၵ်ႇၵေႃႈဢမ်ႇသူင်ႇလူင်းမႃး။ ၶုၼ်ၽီတုပျႃႇမႃႇ တူၺ်းၶိုၼ်ႈၵႂႃႇ မၼ်းႁဵတ်းၵေႃႈ ၼၢင်းၸိူဝ်းၼႆႉ ပၢႆႈၵႂႃႇတၢင်းလႂ် ပၢႆႈပႅတ်ႈၵဝ်ယဝ်ႉ။ ၶဝ်ၸႂ်လမ်သင် တေႃးသသင် ၶႂ်ႈၸႃႉႁင်းၵေႃႈႁူႉ လႄႇႁႃၶဝ် မိူင်းၽီႁူၵ်းထုင်ႉၼႆႉ ႁႃၵေႃႈမီးႁဵတ်းတီႈ ထၢမ်ၵႃႈလႂ်ၵေႃႈ ဢမ်ႇႁၼ်ၵႃႈလႂ် မႃးတူၺ်းမႃး မိူင်းၵူၼ်းၵေႃႈ ဢမ်ႇႁၼ် တူၺ်းၵႂႃႇတူၺ်းမႃး ပေႃးၼႆၵေႃႈ မိူဝ်းႁၼ်မိူင်းငရၢႆး ၼၢင်းၽီ 500 ၼႆႉၵေႃႈ မိူဝ်းၶိုၼ်ႈတူၼ်ႈလိၵ်ႈတူၼ်ႈတွင်း တူၼ်ႈၼၢမ်လိၵ်ႈၼၢမ်တွင်း ၶိုၼ်ႈၵႂႃႇတၢင်းတႂ်ႈပိူၼ်ႈ ဢီးၶိုၼ်ႈၼႃႇ တၢင်းတႂ်ႈၵေႃႈ ပိူၼ်ႈဢဝ်ႁွၵ်ႇတႅင်း မိတ်ႈတႅင်းဝႃႈ ၶိုၼ်ႈၵေႃႈဢမ်ႇလႆႈ ၶိုၼ်ႈၵေႃႈသမ်ႉပဵၼ်ၼၢမ်လူင်းဝႆႉ ၼၢမ်လိၵ်ႈၼၢမ်တွင်းလူင်းဝႆႉ တုၵ်ႉၶ လႆႈၵႂႃႇၶၢမ်ႇၸိူင်ႉၼၼ်ဝႃႈ။ ၵမ်းၼႆႉ ၶုၼ်ၽီတုပျႃႇမႃႇ ၺႃႇမၢၵ်ႇတႃၽီၼႆႉၼႆႉ မၼ်းႁၼ်လႆႈ။ မၢၵ်ႇတႃၽီၼႆႉၵေႃႈ မိူဝ်းႁၼ် မိူဝ်းငရၢႆးလူင်၊ ၼၢင်းႁႃႈပၢၵ်ႇၼႆႉၵေႃႈ မိူဝ်းၶၢမ်ႇ ၶိုၼ်းမႃးဝူၼ်ႉဢႃႈ ၵမ်းၼႆႉ ႁဵတ်းသင်ၼေႃႈ ၼၢင်းၸိူဝ်းၼႆႉ လႄႈၵေႃႈ မိူဝ်းတူၵ်း မိူဝ်းငရၢႆးႁူၺ်ႇၼႆႉ ၶိုၼ်းမႃးဝူၼ်ႉ ဢတိတ်ႈ ဢၼ်ပူၼ်ႉမႃးၼၼ်ႉ။ ဢေႃႈ မိူဝ်ႈၸၢတ်ႈၵွၼ်ႇ တင်းႁဝ်း ၸုမ်းၸိူဝ်ႉၶိူဝ်းႁဝ်းၸိူဝ်းၼႆႉ လႆႈႁူမ်ႈၵၼ်ၼႆႉ ႁဵတ်းၵၢၼ်ဢၵုသူဝ်ႇပိူင်ၼိုင်ႈ၊ ၵုသူဝ်ႇၵေႃႈႁဵတ်းဢႃႈ ဢၵုသူဝ်ႇၵေႃႈႁဵတ်းဢႃႈ။ ၵွပ်ႈပိူဝ်ႈၵုသူဝ်ႇဢၼ်ႁဵတ်းၼႆႉ လႆႈႁူမ်ႈၵၼ်မႃးၸၢတ်ႈယဝ်ႉ တီႈလဵဝ်ၼႆႉ ဢၵုသူဝ်ႇၼၼ်ႉ သမ်ႉႁၢႆလၢႆမူတ်း။ ၵႃႇမဝုတ်ႉ ၵိလေႇသႃႇဝုတ်ႉ ဝိပႃႇၵဝုတ်ႉၼၼ်ႉလႄႈသင် တိတ်ႉထိဝိၸိၵိတ်ႉသႃႇလူင်ၼၼ်ႉလႄႈသင်ၼႆႉ ၶိုၼ်းၸၼ်လူင်းဢႃႈ ဝႃႈၼႆ။ ၼၢင်းႁႃႈပၢၵ်ႇလႆႈလူင်းၵႂႃႇဢွၼ်တၢင်းယဝ်ႉ။ ပွၵ်ႈပလင်ၼႆႉ ဝႃႈၼႆ ဢၼ်ၵိုတ်းၼၢင်းႁႃႈပၢၵ်ႇလႄႈ ၶုၼ်ၽီတုပျႃႇမႃႇ တေလႆႈၵႂႃႇၸွမ်းဢမၢတ်ႈၼႃႇ ထၢင်ႇသႃႇ ထၢင်ႇၸႅင်ႈဢႃႈ ဝႃႈၼႆ မိမိတူဝ်ၸဝ်ႈၵဝ်ႇ တေလႆႈၵႂႃႇၸွမ်းဢႃႈ ဝႃႈၼႆၼႆႉ တေလႆႈၵႂႃႇၶၢမ်ႇငရၢႆး ႁၼ်သိုဝ်ႈၼႃႈတၼ်းတႃ ဝႃႈၼႆ ၵူဝ်ဢႃႈ ၵူဝ်ဢႃႈ ပေႃးဝႃႈၵူဝ်ဢႃႈ ဝႃႈၼႆ တူၺ်းၼႂ်းမိူင်းၵူၼ်းလူင်ၼႆႉ မီးတီႈပိုင်ႈတီႈဢိင် မိူဝ်ႈတူၺ်းၼႂ်းမိူင်းၽီၼႆႉ မီးတီႈပိုင်ႈတီႈဢိင်ၵႂႃႇ ယွၼ်းဢႃးၵူဝ်းတီႈၽႂ် ယွၼ်းၸွႆႈတၢင်းၸွႆႈထႅမ်တီႈၽႂ်ၵေႃႈ ၽႂ်ၸေႇၸေႇလႆႈ။ ၶုၼ်သိၵျႃးၸင်ႇမႃးၸူးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈယဝ်ႉ ဢၼ်တီႈၵႄႇသေလႆႈၸႃႉၼႆႉ မီးၽႂ်။ ၽြႃးပဵၼ်ၸဝ်ႈ ႁဵတ်းၵႄႇသေလႃႇၼႆ ဢဝ်သဵတ်ႈၸႃႇတြႃးႁေႃးပၼ်ဝႆႉၶႃႈ။ ဢဝ်သဵတ်ႈၸႃႇတြႃးႁေႃးပၼ်ၼႃႇ ပေႃးၼႆ ပေႃးၺၢၼ်ႇတြႃးထိုင်တူဝ် ပေႃးၼႆ ဢၵုသူဝ်ႇလူင်ၼႆႉ ပီႈလႆႈႁႃႉ ပီႈလႆႈႁႃႉ ဢမ်ႇတႅၼ်းလႆႈႁႃႉ တႅၼ်းလႆႈႁႃႉ။ ၸင်ႇဝႃႈ ၼီႈသင်ႇသရႃႇၼႆႉ ဢၼ်တေတႅၼ်းမၼ်းမီးဢီႈသင်၊ ၼီႈဢပႄႇငရၢႆးၼႆႉ ဢၼ်တေတႅၼ်းမၼ်းမီးဢီႈသင်ၼႆ ဝိပသၼႃႇ သမ်ႇမႃႇတိတ်ႉထိ မၵ်ႉၵသမ်ႇမႃႇတိတ်ႉထိၼႆႉ ဢမ်ႇၵွမ်ႉၵႃႈဝႃႈ မၼ်းႁဵတ်းပၼ်ဢၵျူဝ်းၼိပ်ႉပၢၼ်ႇ မၼ်းတႅၼ်းလႆႈၼီႈသင်ႇသရႃႇ တႅၼ်းၼီႈဢပႄႇလႆႈ ပႄႇလႆႈႁႃႉ ပႄႇလႆႈၵႂႃႇယဝ်ႉၼႆ။ ၵွပ်ႈပိူဝ်ႈမၼ်းၽုၵ်ႇပႅတ်ႈ တိတ်ႉထိ ဝိၸိၵိတ်ႉသႃႇ တြႃႇတတိတ်ႉထိ ဥသေႇတတိတ်ႉထိလူင်ၼႆႉ ပႄႇလႆႈၽုၵ်ႇလႆႈဢႃႈ ပေႃးၼႆ ၼီႈဢၼ်လူဝ်ႇလႆႈလူင်းၵႂႃႇၶၢမ်ႇၼၼ်ႉ မူတ်းၵႂႃႇႁႃႉ။ ၵွပ်ႈပိူဝ်ႈဢီႈသင်ၼႆ ပတိၸ်ႉၸသမုပ်ႉပၢတ်ႈၼႆႉ ဢၼႃႇၵႃႇတၵျူဝ်း ပိတ်ႉၸုပၢၼ်ႇဢၵျွင်း သမုတယလူင်ၼႆႉ မၼ်းတႅပ်းပႅတ်ႈယဝ်ႉ ဝႃႈၼႆ။ ၼီႈဢၼ်တေၵႂႃႇပႃႈၼႃႈၼၼ်ႉၵေႃႈမီး၊ ၼီႈဢၼ်လူဝ်ႇတႅၼ်းပႃႈလင်ၵေႃႈမီး ပေႃးၼႆ ၵၢင်ႁႃၼႆႉ မၼ်းမိူၼ်ၼင်ႇႁႃယဝ်ႉ ပဵၼ်ဢၼ်ၸိုၼ်ႈသႂ်လၢႆလၢႆ ၸင်ႇလေႃးၵမ်းၼႆႉ ၶုၼ်ၽီတုပျႃႇမႃႇ ၵိုတ်းတင်းၼၢင်းႁႃႈပၢၵ်ႇၼႆႉ ၶဝ်ပဵၼ်သေႃးတႃႇပၼ်ႇၵႂႃႇၼႆ။ ပေႃးၶဝ်ပဵၼ်သေႃးတႃႇပၼ်ႇၼႃႇ ပေႃးၼႆ ၼီႈၶဝ်ပႄႇဢႃႈ၊ ၼီႈဢၼ်လူဝ်ႇၵႂႃႇပႄႇငရၢႆး ၼီႈဢၼ်လူဝ်ႇမႃးမိူင်းၵူၼ်း လီဢၼ်ၵေႃႈလူဝ်ႇ ပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆးၸိူဝ်းၼႆႉ ပႄႇဢႃႈ။ ၶဝ်ၼႆႉၼႆႉလႄႈ ၵၢမ်ႇလီသၢၼ်ၸၢၼ်ႈၼႆႉ ပဵၼ်ၽီသေႃးတႃႇပၼ်ႇဢဝ် ပေႃးၼႆ လူဝ်ႇၵူႈၼိပ်ႉပၢၼ်ႇၵေႃႈ ဢိူဝ်ႈၼႆ ႁႃႉ လူဝ်ႇၵူႈၶဝ်ၼိပ်ႉပၢၼ်ႇၵေႃႈယဝ်ႉ ပေႃးၼႆ ၼီႈသင်ႇသရႃႇ ဢၼ်လူဝ်ႇလႆႈၶိုၼ်းမႃးမိူင်းၵူၼ်း မိူင်းငရၢႆး မိူင်းတိရိတ်ႉသၢၼ်ႇ မူႇမႃႇဝူဝ်းၵႂၢႆးၸိူဝ်းၼႆႉ ၸင်ႇၶဝ်ပႃးၵႂႃႇ၊ ပႃးၵႂႃႇ ပေႃးၼႆ ၸင်ႇလူဝ်ႇၶိုၼ်းမႃး လူဝ်ႇၶိုၼ်းမႃးယဝ်ႉ။ ၵွပ်ႈပိူဝ်ႈမႃးထူပ်းၽြႃးပဵၼ်ၸဝ်ႈ၊ သင်ဝႃႈဢမ်ႇထူပ်းၽြႃးပဵၼ်ၸဝ်ႈ ပေႃးၼႆ ဢမ်ႇသုမ်းႁႃႉ။ ထူပ်းၽြႃးပဵၼ်ၸဝ်ႈ လႆႈဝႆႈၽြႃးပဵၼ်ၸဝ်ႈ လႆႈလႆႈႁႃႉ ၼႆ သမ်ႉထၢမ်ၵႂႃႇၼႆၶႃႈၼႆ။ ဝႆႈၽြႃးပဵၼ်ၸဝ်ႈ လၢႆလၢႆလႄႈ ၸင်ႇတေလႆႈႁိုဝ်၊ ၼီႈသင်ႇသရႃႇၼႆႉ ၸင်ႇတေပႄႇလႆႈႁိုဝ်။ ပေႃးၺၢၼ်ႇတြႃးဢၼ်ၼႆႉ ၶဝ်မႄး မေႃပႄႇတိတ်ႉထိ မေႃၽုၵ်ႇတိတ်ႉထိ ပေႃးၼႆၸိုင် မိူဝ်ႈၵႆႈၼႆႉ ၵၢမ်ႇၵုသူဝ်ႇဢၼ်ၼႆႉ လေႃးႁႃႉ လေႃးႁႃႉ။ ပေႃးပႄႇလႆႈတိတ်ႉထိ ၽုၵ်ႇလႆႈတိတ်ႉထိ ပေႃးၼႆ ဢၵုသူဝ်ႇလူင်ၸိူဝ်းၼႆႉ ဢပျၢတ်ႈလူင်ၸိူဝ်းၼႆႉ လေႃးႁႃႉ ပေႃးၼႆ ၸိုၼ်ႈသႂ်ႁႃႉ။ ၸင်ႇဝႃႈ သီႇလဝိတုတ်ႉထိ စိတ်ႉတဝိတုတ်ႉထိ ဝိတုတ်ႉထိလူင်ၸဵတ်းပႃးၼၼ်ႉ ပေႃးၼႆ သင်ႇၵေႇၸိုၼ်ႈသႂ်မႃး ၸိုၼ်ႈသႂ်ဢႃႈ ပေႃးၼႆ မၼ်းလေႃးသင်ဢႃႈ။ သိၼ်ၵေႃႈဢမ်ႇလေႃး ဢၼ်ၵဝ်သဝ်းမွင်းမႃး၊ တႃႇၼၵေႃႈဢမ်ႇလေႃး ဢၼ်ၵဝ်သဝ်းမွင်းဢီႈသင်၊ ဢၵုသူဝ်ႇဢမ်ႇလေႃးဢႃႈ ပေႃးၼႆ ၸိုၼ်ႈသႂ်ဢႃႈၼႆ။ ၵွပ်ႈပိူဝ်ႈမၼ်းၸိုၼ်ႈသႂ်ဢႃႈ ပေႃးၼႆ ဢႃးၵူဝ်းထိုၵ်ႈဢႃႈ ပိုင်ႈဢိင်ထိုၵ်ႈဢႃႈ ဢမ်ႇလီႁဵတ်းဢႃႈ လီႁဵတ်းဢႃႈ ဢူဝ်ႈၼႆ။ ပေႃးပွင်ႇၸႂ်ဢႃႈ ပေႃးၼႆ ဢေႃႈ လူႇဢႃႈ ပေႃးမေႃလူႇၸိူင်ႉၼႆဢႃႈ ပေႃးၼႆ ၵေႃႈသင်ဝႃႈ လူႇႁူဝ်မူႉႁူဝ်ပဵင်းၵူၺ်း မီးၵႃႈႁိုဝ် ၸူၼ်ႉလူႇမူတ်းမူတ်းၼႆၵေႃႈ ၸင်ႇတေသုမ်းဢႃႈ သုမ်းၼႆ ဝိဝုတ်ႉတၵုသူဝ်ႇ ၼေႃႈ။ ဝိဝုတ်ႉတၵုသူဝ်ႇ ပေႃးၼႆၼႆႉ ဢမ်ႇၶိုၼ်းလူင်းယဝ်ႉဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈၼႆႉ ဢၼ်ႁဝ်းသွၼ်ပတိၸ်ႉၸသမုပ်ႉပၢတ်ႈ ႁႂ်ႈပေႃးႁူႉၸၵ်းၶၼ်ႇထႃႇၼႃႇမယုၵ်ႉၼၢမ်ႇတြႃးၸိူဝ်းၼႆႉလႄႈသင်၊ ႁႂ်ႈပေႃးႁူႉၸၵ်းသဵတ်ႈၸႃႇတြႃးၸိူဝ်းၼႆႉလႄႈသင်၊ ႁႂ်ႈမေႃယူႇမေႃၵိၼ် ႁႂ်ႈမေႃၵျၢင်ႉမေႃၵမ် ႁႂ်ႈမေႃလူႇမေႃယွၼ်း မေႃဢႃႈၵမ်းၼႆႉ။ ပေႃးမေႃဢႃႈ ပေႃးၼႆ ၵၢၼ်တႃႇၼ ပေႃးၼႆ ၵၢၼ်တႃႇၼၼၼ်ႉ ပဵၼ်ဢပျၢတ်ႈႁႃႉ၊ ဢၼ်ႁဝ်းဢဝ်လေႃးၼႆႉ ပဵၼ်ဢပျၢတ်ႈႁႃႉ။ ပေႃးဢမ်ႇလေႃး ပေႃးၼႆ ၸိုၼ်ႈသႂ်ႁႃႉ။ ၵမ်းၼႆႉ ၸင်ႇတေဢဝ်လေႃး ႁႃႉ ၸင်ႇမေႃလူႇႁိုဝ်။ ပေႃးမေႃလူႇဢႃႈ ပေႃးၼႆ မၼ်းလေႃးသင်ဢႃႈ ပေႃးၼႆ ၵႃႈပႄႉၶႂ်ႈလူႇလႃႈ ၼေႃႈ။ ငိုၼ်းၶမ်းဢၼ်ၸိူဝ်းၼၼ်ႉ ၶၢႆႁႂ်ႈလႆႈလူႇပၼ်ၸဝ်ႈသြႃႇ ႁဵတ်းၵျွင်း မူတ်းမူတ်းၵေႃႈလႆႈဢႃႈ။ ၸိူဝ်းၼၼ်ႉတႄႉၵေႃႈ သမ်ႉပႄႉၸႂ်လူႇၵဝ်ႇ ႁႃႉ။ ပေႃးဝႃႈမၼ်းပဵၼ်ဝိဝုတ်ႉတၵုသူဝ်ႇၼႆ တေႃႈလီလူႇဢႃႈ။ ၼႆႉ ဢပႄႇငရၢႆးၵေႃႈ ပႄႇ၊ ၼီႈသင်ႇသရႃႇၵေႃႈ ပႄႇ ၼေႃႈ။ ၵွပ်ႈမိူဝ်ႈပဵၼ်ၽီပဵၼ်သၢင်ၼႆၵေႃႈ ၶိုၼ်းလူင်းၵႂႃႇၼႆ ဢမ်ႇလီလူႇႁႃႉ။ လီလူႇၵူၺ်းၼႃႇ ပႆႇတၼ်းလူႇၼၼ်ႉၼႃႇ လႆႈဢႃႈ။